ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၵၼ်ၼႂ်းဝၼ်းထီႉ 30 ၶႃႈ လိူၼ်ထူၼ်ႈ 7 2026 ၶႃႈ။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇသွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ လွင်ႈပွႆးၶဝ်ႈဝႃႇ ပီၼႆႉ ယဝ်ႉယႃႇယဝ်ႉတူဝ်ႈၵႂႃႇလီငၢမ်း။ ပီႈၼွင်ႉတႆးႁဝ်းၶႃႈၵေႃႈ ပွင်ႇၸႂ် ဢမ်ႇၵႂႃႇတၢင်းလႂ် ၼမ်တႄႉၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းပိုၼ်ႉတီႈ ႁူပ်ႉထူပ်းပေႃႈမႄႈၵူၼ်းမိူင်း တီႈဝဵင်းၼမ်ႉၸၢင်ၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ ၸွမ်းလူၺ်ႈငဝ်းလၢႆး တီႈမိူင်းၸိုင်ႈထႆး ဢမ်ႇၼိမ်သဝ်း လွင်ႈသုၵ်ႉယုင်ႈဢွၼ်ၵဝ်း လွင်ႈသုၵ်ႉယုင်ႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈၵေႃႈလီ ၵေႃႈယႃႇၸႃႉၵႂႃႇၸိူဝ်းၼႆႉ။ ပီၼႆႉ ငဝ်းလၢႆး လၢၵ်ႇလၢႆး သုၵ်ႉယုင်ႈဢွၼ်ၵဝ်း ဢဝ်ဝႆႉ။ ပီၼႆႉ ႁဝ်းၶႃႈတေလႆႈႁၼ်ဝႃႈ ပၢင်ပွႆး ၶဝ်ႈဝႃႇၶဝ်ႈသႃ ၵေႃႈယၢဝ်းၵႂႃႇ။ ပီၼႆႉ ပီႈၼွင်ႉတႆးႁဝ်းၶႃႈၵေႃႈ ပွင်ႇၸႂ် ဢမ်ႇၵႂႃႇတၢင်းလႂ် တႄႉတႄႉဝႃႈဝႃႈ။ တေလႆႈဝႃႈ ပီႈၼွင်ႉႁဝ်းၶႃႈၵေႃႈ ပွင်ႇၸႂ်ၵၼ် ႁင်းၽႂ်မၼ်း ၸွမ်းၼင်ႇပိူၼ်ႈသုၵ်ႉယုင်ႈဢွၼ်ၵဝ်း ပိူၼ်ႈလမ်းတီႉၺွပ်း ပီႈၼွင်ႉႁႅင်းၵၢၼ်ႁဝ်း လႄႈ ပီႈၼွင်ႉတႆးႁဝ်းၶႃႈ ဢဝ်ဝႆႉ။ ပီၼႆႉ ပီႈၼွင်ႉတႆးႁဝ်းၶႃႈၵေႃႈ ပွင်ႇၸႂ် ဢမ်ႇၵႂႃႇလႂ်ၵၼ်တႄႉတႄႉၶႃႈ ပီႈၼွင်ႉၶႃႈ။ ပေႃးၶႃႈလႆႈမႃးတူၺ်း မိူဝ်ႈပီပူၼ်ႉပူၼ်ႉမႃး လႄႈ တင်းပီၼႆႉ မိူဝ်ႈပီပူၼ်ႉမႃးၼၼ်ႉ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ သႂ်ႇၶူဝ်းတႆး ၼုင်ႈၶူဝ်းတႆးၵၼ် ႁၼ်ပေႃးတဵမ်ၵႂႃႇသဵင်ႈမူတ်းၶႃႈ ၼႂ်းသူဝ်ႇသျႄႇဢွၼ်ႇလၢႆး ၾဵတ်ႉပုၵ်ႉ ယူႇထုပ်ႉၵေႃႈလီ တိၵ်ႉတွၵ်ႉ ၸႃႉၵႂႃႇၸိူဝ်းၼႆႉ။ ၵူၺ်းပီၼႆႉ ယဵၼ်ဝႆႉသီႇသီႇ တၢင်းတိၵ်ႉတွၵ်ႉၵေႃႈလီ တၢင်းၾဵတ်ႉပုၵ်ႉၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ဢမ်ႇပေႃးၶႂ်ႈႁၼ်ၵႃႈၶႃႈ ပီႈၼွင်ႉၶႃႈ။ ၼၼ်ႉပွင်ႇဝႃႈ ပီႈၼွင်ႉတႆးႁဝ်းၶႃႈ ပွင်ႇၸႂ်လွင်ႈငဝ်းလၢႆးဝၢၼ်ႈမိူင်း လႄႈ ဢမ်ႇၵႂႃႇတၢင်းလႂ်ၵၼ် ပဵၼ်ၽုင်ပဵၼ်ၵႄႇ ဢမ်ႇၵႂႃႇတၢင်းလႂ်ၵၼ်ၼမ်ၶႃႈ ပီႈၼွင်ႉၶႃႈ။ ႁဝ်းၶႃႈႁဵတ်းၸိူင်ႉၼႆ ထုၵ်ႇမႅၼ်ႈလီငၢမ်းၶႃႈ။ ယွၼ်ႉဝႃႈ ငဝ်းလၢႆးဢမ်ႇၼိမ်သဝ်း ပိူၼ်ႈသုၵ်ႉယုင်ႈဢွၼ်ၵဝ်း ၸွမ်းၺွပ်းၸွမ်းတီႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် သင်ႁဝ်းၶႃႈဢမ်ႇပွင်ႇၸႂ်သေလႄႈ ဢွၼ်ၵၼ်ၵႂႃႇ ၵေႃႈပွင်ႇဝႃႈ ႁဝ်းၶႃႈတေတူၵ်းလွၵ်းပိူၼ်ႈၵႂႃႇထႅင်ႈၵူၺ်း။ ႁဝ်းၶႃႈယူႇယဵၼ်ယဵၼ် ႁဝ်းၶႃႈယူႇၸွမ်းငဝ်းလၢႆး ယူႇႁႂ်ႈမၼ်းပဵၼ် ယူႇႁႂ်ႈမၼ်းလွတ်ႈၶႃႈ ပီႈၼွင်ႉၶႃႈ။ မိူၼ်ၼင်ႇၶႃႈလႆႈလၢတ်ႈၵႂႃႇမိူဝ်ႈဝႃး ဝတ်ႉၵျွင်းၸမ်ႁဝ်းတီႈလႂ် ၵႂႃႇတီႈၼၼ်ႈ၊ ၵႂႃႇၵျွင်းတီႈဢၼ်ပိူၼ်ႈႁပ်ႉႁူမ်ၸူမ်းတွၼ်ႈႁဝ်း၊ ႁဝ်းၸမ်ဝႆႉသၢႆလႂ်ၵေႃႈ ၵႂႃႇသၢႆၼၼ်ႉ။ ယႃႇၵႂႃႇတီႈဝတ်ႉၵျွင်းဢၼ်မီးၸိုဝ်ႈသဵင်လိုဝ်းလင် ၵူဝ်ပိူၼ်ႈၶၢၼ်ႉႁၼ်ႁဝ်း ၵူဝ်ပိူၼ်ႈဢမ်ႇၵျိူၵ်ႈႁဝ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈယူႇၸွမ်းငဝ်းလၢႆး ဝၢၼ်ႈမိူင်းၶႃႈ ပီႈၼွင်ႉၶႃႈ။ ဝၢၼ်ႈမိူင်းလီ ဝၢၼ်ႈမိူင်းသႃႇယႃႇ ၵႂႃႇလႂ်မႃးလႂ်ငၢႆႈ ႁဝ်းၶႃႈၸင်ႇၵွႆႈၵႂႃႇၵၼ်။ ႁၼ်ယဝ်ႉ ငဝ်းလၢႆးဝၼ်းမိူဝ်ႈၼႆႉ ဢမ်ႇၶႅမ်ႉၶႃႈ။ သင်ႁဝ်းၶႃႈတိုၵ်ႉယွင်ႈၸွမ်း တိုၵ်ႉၵႂႃႇၸွမ်း ငဝ်းလၢႆးဝၢၼ်ႈမိူင်းပိူၼ်ႈ ႁဝ်းၶႃႈၵေႃႈတေတူၵ်းလွၵ်းပိူၼ်ႈၵႂႃႇထႅင်ႈ။ ပီၼႆႉ ၶႅမ်ႉလႅပ်ႈလီ ပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ၵၼ် လီငၢမ်းႁင်းၽႂ်မၼ်းၶႃႈ။ ၶႅမ်ႉလႅပ်ႈလီတႄႉတႄႉၶႃႈ။ ဢွၵ်ႇဝႃႇမႃး သင်ဝႃႈငဝ်းလၢႆးတိုၵ်ႉသုၵ်ႉယုင်ႈဢွၼ်ၵဝ်း ပီႈၼွင်ႉတႆးႁဝ်းၶႃႈၵေႃႈ လူဝ်ႇၸႂ်ႉလွၵ်းလၢႆးၼႆႉသေလႄႈ ႁဵတ်းပၵ်းပိူင်ၼႆႉၵႂႃႇထႅင်ႈၶႃႈ ပီႈၼွင်ႉၶႃႈ။ ယူႇဝႆႉယဵၼ်ယဵၼ် ၸမ်ဝတ်ႉၵျွင်းတီႈလႂ် ၵႂႃႇတီႈၼၼ်ႈ။ ယႃႇၵႂႃႇဝတ်ႉၵျွင်းတီႈဢၼ်မီးၸိုဝ်ႈသဵင်လိုဝ်းလင်၊ ယႃႇၵႂႃႇဝတ်ႉၵျွင်းတီႈပိူၼ်ႈဢမ်ႇႁပ်ႉႁူမ်ၸူမ်းတွၼ်ႈႁဝ်း၊ ၵႂႃႇတီႈဢၼ်ဝတ်ႉၵျွင်းတီႈၸမ်ႁဝ်း လႄႈ တီႈပိူၼ်ႈႁပ်ႉတွၼ်ႈပီႈၼွင်ႉႁႅင်းၵၢၼ်ႁဝ်း တေလီတီႈသုတ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ဝၼ်းၶဝ်ႈဝႃႇ ပီၼႆႉၶႃႈ ပီႈၼွင်ႉၶႃႈ။ ယဝ်ႉတူဝ်ႈယဝ်ႉယႃႇလီငၢမ်း ထႅင်ႈၵမ်းၼိုင်ႈၵေႃႈ ဝၼ်းဢွၵ်ႇဝႃႇ ဢွၵ်ႇၽၼ်သႃၶႃႈ ပီႈၼွင်ႉၶႃႈ။ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်းတႄႇ ႁူဝ်ၶေႃႈၶၢဝ်ႇထီႉသွင် ဝၼ်းမိူဝ်ႈၼႆႉ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈလူင်းပိုၼ်ႉတီႈ ဝဵင်းၼမ်ႉၸၢင် လႆႈႁူပ်ႉထူပ်း ပေႃႈမႄႈၵူၼ်းမိူင်း ၼၢင်းလိူၼ်ၶမ်း ဢၼ်ပဵၼ် ႁူဝ်ၼႃႈမုၵ်ႉၸုမ်း ၸၢဝ်းၶိူဝ်းတႆး ဢမ်ႇၼၼ် ပဵၼ်မႄႈၼၢင်းၶွင် ႁူဝ်ပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႈဢွၼ်ဢဝ်ၼၢင်းယိင်းတႆးႁဝ်းၶႃႈသေလႄႈ ဢွၼ်ႁူဝ်ထူဝ်းၼႃႈ ၶိုၼ်ႈၵျွင်းလွင်းမွၵ်ႇ တီႈဝဵင်းၼမ်ႉၸၢင် ဢမ်ႇၼၼ် တီႈၵျွင်းၼမ်ႉၸၢင်ၶႃႈ ပီႈၼွင်ႉၶႃႈ။ ႁဝ်းၶႃႈၵႂႃႇၵျွင်းတႆး မိူင်းတႆးႁဝ်းၶႃႈ လွတ်ႈလွတ်ႈလႅဝ်းလႅဝ်း ဢမ်ႇလႆႈၵူဝ်သင် ဢမ်ႇလႆႈဝူၼ်ႉၵႂၢင်ဝႃႈ ၽႂ်တေမႃးသုၵ်ႉယုင်ႈဢွၼ်ၵဝ်းႁဝ်းၶႃႈ ယွၼ်ႉဝႃႈပဵၼ်ဝၢၼ်ႈႁဝ်းမိူင်းႁဝ်း ၵႂႃႇလႆႈလွတ်ႈလွတ်ႈလႅဝ်းလႅဝ်း ၼင်ႇၵၢင်ၸႂ်ႁဝ်းၶႃႈ ၶႂ်ႈလႆႈၶႂ်ႈပဵၼ် လႄႈၶႂ်ႈၵႂႃႇ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ မီးလွင်ႈႁူပ်ႉထူပ်းပေႃႈမႄႈၵူၼ်းမိူင်း လႄႈလွင်ႈဢွၼ်ဢဝ်ပီႈၼွင်ႉတႆးႁဝ်းၶႃႈ ၶိုၼ်ႈၵျွင်းလွင်းမွၵ်ႇ တီႈဝဵင်းၼမ်ႉၸၢင်။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၽူႈမီးပုၼ်ႈၽွၼ်း ၽၢႆႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ လူင်းပိုၼ်ႉတီႈပၼ်ၵႂၢမ်းႁူႉ ႁူပ်ႉထူပ်းပေႃႈမႄႈၵူၼ်းမိူင်း။ ပေႃႈမႄႈၵူၼ်းမိူင်း ဢွၼ်ၵၼ်ၶိုၼ်ႈႁွတ်ႈတင်းၼမ် ယဝ်ႉၵေႃႈတင်းလၢႆ မိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၼႂ်းပိုၼ်ႉတီႈဝဵင်းၼမ်ႉၸၢင် ပၼ်ၵႂၢမ်းႁူႉ ၵဵဝ်ႇၵပ်းလွင်ႈပေႃႇလသီႇ ၶွင်မုၵ်ႉၸုမ်းမီး ဢမ်ႇဝႃႈတေပဵၼ်လွင်ႈ ထိင်းသိမ်းသၽႃႇဝ ၽေးၶဵၼ်ယႃႈမဝ်းၵမ် ၽိင်ႈငႄႈၽိင်ႈထုင်း ၽႃႇသႃႇ သႃႇသၼႃႇ ၵဵဝ်ႇၵပ်းလွင်ႈပေႃႇလသီႇ ၶွင်မုၵ်ႉၸုမ်းမီး ၸွႆႈထႅမ်ပေႃႈမႄႈၵူၼ်းမိူင်း ႁၢင်ႇၵႆယႃႈမဝ်းၵမ် ၸႃႉၵႂႃႇၸိူဝ်းၼႆႉ ၵဵဝ်ႇၵပ်းလွင်ႈလိၵ်ႈလၢႆးပၢႆးပေႇ လိၵ်ႈလၢႆးတႆးႁဝ်း တၵ်းလူဝ်ႇလႆႈသွၼ်ၵၼ် ၸိူဝ်းဢၼ်တီႈႁူႉတီႈမေႃ ၽၢႆႇၸဝ်ႈၼႃႈတီႈ ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လၢတ်ႈဝႃႈ တေသိုပ်ႇႁဵတ်းသၢင်ႈၵႂႃႇ ၼင်ႇႁိုဝ် ၽိင်ႈငႄႈၽိင်ႈထုင်းတႆးႁဝ်းၶႃႈ ပေႃးတေဢမ်ႇႁၢႆ။ ၵဵဝ်ႇၵပ်းလွင်ႈၽႃႇသႃႇၵႂၢမ်းလၢတ်ႈ လိၵ်ႈလၢႆးပၢႆးပေႇ သၽႃႇဝမိူင်းသၼ်လွႆၸိုင်ႈတႆး ထုၵ်ႇလီလႆႈႁၵ်ႉသႃဢဝ်ဝႆႉ ထုၵ်ႇလီလႆႈသွၼ်ပၼ် လိၵ်ႈလၢႆးပၢႆးပေႇ လိၵ်ႈလၢႆးတႆးႁဝ်း ပၢၼ်သိုပ်ႇပၢၼ် လုၼ်ႈသိုပ်ႇလုၼ်ႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ပေႃးတေဢမ်ႇလိုမ်း ၽိင်ႈငႄႈၽိင်ႈထုင်း လိၵ်ႈလၢႆးပၢႆးပေႇႁဝ်းၶႃႈ။ ႁဝ်းၶႃႈမီးၵူႈၸိူဝ်ႉၵူႈမဵဝ်းၵူႈလွင်ႈၶႃႈ ပီႈၼွင်ႉၶႃႈ။ ဢမ်ႇဝႃႈတေပဵၼ်ဝၢၼ်ႈမိူင်းၵေႃႈလီ ၽိင်ႈငႄႈၽိင်ႈထုင်း ၽႃႇသႃႇ သႃႇသၼႃႇ ၵႂၢမ်းလၢတ်ႈ လိၵ်ႈလၢႆးပၢႆးပေႇ ဢမ်ႇလႆႈၵႂႃႇဢဝ်လိၵ်ႈၽႂ်မႃးၸႂ်ႉ ဢမ်ႇလႆႈၵႂႃႇဢဝ်ၵႂၢမ်းၽႂ်မႃးလၢတ်ႈ ဢမ်ႇလႆႈၵႂႃႇႁိမ်ဝၢၼ်ႈႁိမ်မိူင်းၽႂ်။ ႁဝ်းၶႃႈထုၵ်ႇလီလႆႈၵႅတ်ႇၶႄႁႄႉၵင်ႈဝၢၼ်ႈမိူင်းႁဝ်းၵူၺ်း။ ဢၼ်ၼႆႉပဵၼ်လွင်ႈယႂ်ႇ ထုၵ်ႇလီလႆႈသိုပ်ႇပိုၼ်ၽႄႈပၼ်လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆး ႁႂ်ႈပေႃးႁူႉဝႃႈ ယူႇတီႈလႂ်ၵေႃႈ ဢမ်ႇမိူၼ်ဝၢၼ်ႈမိူင်းႁဝ်း။ ယွၼ်ႉဝႃႈ ဝၢၼ်ႈမိူင်းႁဝ်းၼၼ်ႉ ၽႂ်ဢမ်ႇမႃးလိုပ်ႈ ၽႂ်ဢမ်ႇမႃးလမ်း ၽႂ်ဢမ်ႇမႃးယႃႉမႃးၵဝ်းလႆႈၶႃႈ ပီႈၼွင်ႉၶႃႈ။ တိုၵ်ႉပဵၼ်ဝၢၼ်ႈႁဝ်းမိူင်းႁဝ်း ယူႇမိူၼ်ၵဝ်ႇ။ ၽႂ်မႃးႁဵတ်းၶုၼ်ၵေႃႈယဝ်ႉ ႁဝ်းၶႃႈ တၵ်းတေယူႇလႆႈ ယူႇဢမ်ႇမီးလွင်ႈသုၵ်ႉယုင်ႈဢွၼ်ၵဝ်းသင် ဢမ်ႇလူဝ်ႇလႆႈဝူၼ်ႉၵႂၢင်ၸွမ်းၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈပဵၼ်ဝၢၼ်ႈမိူင်းႁဝ်း ႁဝ်းၶႃႈၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၵျေႃႇ မွၵ်ႈၵႃႈႁိုဝ်ၵေႃႈ ဢမ်ႇထုၵ်ႇလီလႆႈလိုမ်းဝၢၼ်ႈမိူင်းႁဝ်းၶႃႈ ပီႈၼွင်ႉၶႃႈ။ ဝၢၼ်ႈပိူၼ်ႈမိူင်းပိူၼ်ႈ ႁဵတ်းသင်ၵေႃႈ ဢမ်ႇထၢင်ႇႁၢင်ႈ ဢမ်ႇမိူၼ်ၼင်ႇတီႈႁဝ်းၶႃႈၶႂ်ႈႁဵတ်း ဢမ်ႇမိူၼ်ၼင်ႇႁဝ်းၶႃႈၶႂ်ႈပဵၼ် ဢမ်ႇၵတ်းယဵၼ်မိူၼ်ဝၢၼ်ႈမိူင်းႁဝ်း။ ဢၼ်ၼႆႉၵေႃႈ ၽၢႆႇတပ်ႉသိုၵ်းႁဝ်းၶႃႈ လၢတ်ႈၼႄပေႃႈမႄႈၵူၼ်းမိူင်း ယူႇလႂ်ၵေႃႈ ယႃႇပေလိုမ်းမိူင်းတႆးၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈပဵၼ်ဝၢၼ်ႈၵိူတ်ႇမိူင်းၼွၼ်း ပဵၼ်ဝၢၼ်ႈႁဝ်းမိူင်းႁဝ်း ပဵၼ်တီႈၽင်ႁူၵ်းၽင်ႁႄႇ ယူႇမႃးတႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈ ယႃႇပွႆႇၽႃႈမိူင်းတႆးသေလႄႈ ၵႂႃႇယူႇမိူင်းပိူၼ်ႈ။ ႁဝ်းၶႃႈၵႂႃႇမိူင်းပိူၼ်ႈ ႁဵတ်းၵၢၼ်မိူင်းပိူၼ်ႈ ယွၼ်ႉဝႃႈႁႃငိုၼ်း ဝၼ်းၼိုင်ႈ တိုၼ်းတေလႆႈပွၵ်ႈၶိုၼ်းဝၢၼ်ႈမိူင်းတူဝ်ၸဝ်ႈၵဝ်ႇ။ ဝၢၼ်ႈမိူင်းႁဝ်းၶႃႈ သင်ဝၢၼ်ႈမိူင်းၵတ်းယဵၼ် လွတ်ႈၽေးၶဵၼ်ၵေႃႈ ဢမ်ႇမီးလွင်ႈသုၵ်ႉယုင်ႈသင်ၶႃႈ ပီႈၼွင်ႉၶႃႈ။ ၵူၺ်းဝၼ်းမိူဝ်ႈၼႆႉ မၢင်ပိုၼ်ႉတီႈၵေႃႈၵတ်းယဵၼ် မၢင်ပိုၼ်ႉတီႈၵေႃႈလွတ်ႈၽေးၶဵၼ် မၢင်ပိုၼ်ႉတီႈၵေႃႈဢမ်ႇၵတ်းယဵၼ် လႄႈဢမ်ႇလွတ်ႈၽေးၶဵၼ်ၶႃႈ။ ႁဵတ်းႁႂ်ႈပီႈၼွင်ႉႁႅင်းၵၢၼ် ပီႈၼွင်ႉၵူႈၸၢဝ်းၶိူဝ်းၶႃႈ တီႈယူႇၼႂ်းၽႅၼ်ႇလိၼ်ၸိုင်ႈတႆး လႆႈဢွၼ်ၵၼ်ပၢႆႈ ဢွၼ်ၵၼ်တႅၵ်ႇယၢႆႈၶဝ်ႈမိူင်းထႆး ဢွၼ်ၵၼ်ပၢႆႈၶဝ်ႈမိူင်းၶႄႇ ဢွၼ်ၵၼ်ပၢႆႈၵႂႃႇၵူႈဝၢၼ်ႈၵူႈမိူင်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈထုၵ်ႇလီပွင်ႇၸႂ်သေလႄႈ ပွၵ်ႈၶိုၼ်းဝၢၼ်ႈၽႂ်မိူင်းမၼ်း။ ႁဝ်းၶႃႈႁႃၵိၼ်လဵင်ႉတွင်ႉ ယူႇၸွမ်းသၽႃႇဝ မိူၼ်ၼင်ႇပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ယၢမ်ႈမီးမႃး ႁဝ်းၶႃႈၵေႃႈတေလႆႈယူႇၵတ်းယဵၼ် လႄႈလွတ်ႈၽေးၶဵၼ်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ႁူပ်ႉထူပ်းပေႃႈမႄႈၵူၼ်းမိူင်း ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ပၼ်ၵႂၢမ်းႁူႉ ပီႈၼွင်ႉၵူၼ်းမိူင်းတႆးၶႃႈ ၼႂ်းပိုၼ်ႉတီႈ ဝဵင်းၼမ်ႉၸၢင် ပဵၼ်ၼႃႈတီႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ထႅင်ႈတီႈၼိုင်ႈ။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ၵုမ်းၵမ် လၢႆဢွင်ႈတီႈၶႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉ လႆႈလူင်းပိုၼ်ႉတီႈ ၶတ်းၸႂ်ၶဝ်ႈႁႃ ပေႃႈမႄႈၵူၼ်းမိူင်း ပၼ်ၵႂၢမ်းႁူႉ ပေႃႈမႄႈၵူၼ်းမိူင်း တႃႇႁႂ်ႈပေႃႈမႄႈၵူၼ်းမိူင်းတႆးႁဝ်းၶႃႈ ပေႃးတေလႆႈႁူႉ ပိုၼ်းတႆးႁဝ်း ႁဵတ်းသင်လႄႈ မီးမႃး တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ယွၼ်ႉဝႃႈ မီးပေႃႇလသီႇ ၽဵဝ်ႈမူၺ်ႉယႃႈမဝ်းၵမ်ၵေႃႈလီ ၵႅတ်ႇၶႄၵၢင်ၽႅၼ်ႇလိၼ်ၸိုင်ႈတႆး ႁၵ်ႉသႃၽိင်ႈငႄႈၽိင်ႈထုင်း ၽႃႇသႃႇၵႂၢမ်းလၢတ်ႈ လိၵ်ႈလၢႆးပၢႆးပေႇႁဝ်းၶႃႈ ထိင်းသိမ်းသၽႃႇဝ မိူင်းသၼ်လွႆၸိုင်ႈတႆး ယႃႇပေႁႂ်ႈမူတ်းဝၢႆးႁၢႆၵႂႃႇ ၸွမ်းၸဝ်ႈဢႃႇၼႃႇသိုၵ်းမၢၼ်ႈၵေႃႈလီ ၵူၼ်းၵႃႉလဝ်ႈပၢၼ်ၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ထုၵ်ႇလီလႆႈႁၵ်ႉသႃၽိင်ႈငႄႈၽိင်ႈထုင်း သၽႃႇဝ မိူင်းသၼ်လွႆၸိုင်ႈတႆး ၼင်ႇႁိုဝ်လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆး ပေႃးတေလႆႈႁူႉလႆႈႁၼ် လွင်ႈဢၼ်တႆးႁဝ်းၶႃႈ တပ်ႉသိုၵ်းတႆး ဢဝ်ၼႃႈဢူၵ်းႁဵတ်းတမ်ႇတိူင်း သေလႄႈ ၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်မိူင်းတႆးႁဝ်းၶႃႈမႃး ပၢၼ်သိုပ်ႇပၢၼ်ၶႃႈ တႄႇမိူဝ်ႈပၢၼ် ပၢၼ်ပုမ်ႇမွၼ်ႇၼၢႆးယႃႈ ႁၼ်တေႃႇထိုင်ဝၼ်းမိူဝ်ႈၼႆႉ တပ်ႉသိုၵ်းတႆးႁဝ်းၶႃႈၵေႃႈ သိုပ်ႇၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်ၸိုင်ႈတႆး ဢမ်ႇပၼ်ပီႈၼွင်ႉတၢင်ႇၸၢဝ်းၶိူဝ်း ၶဝ်ႈမႃးယႃႉၵဝ်းဢဝ်ၵႂႃႇလႆႈၶႃႈ။ ၵွပ်ႈၼၼ် ႁဝ်းၶႃႈမီးပုၼ်ႈၽွၼ်း ႁင်းၽႂ်မၼ်းၶႃႈ ပီႈၼွင်ႉတႆးႁဝ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉၶႃႈ မီးႁႅင်းငိုၼ်းၵေႃႈ ၵမ်ႉၸွႆႈထႅမ်ငိုၼ်းၶႃႈ၊ မီးႁႅင်းၸႂ်ၵေႃႈ ၶဝ်ႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း၊ ဢမ်ႇမီးသင်ၸွႆႈၵေႃႈ ၸွႆႈပၼ်ႁႅင်းၸႂ် ၶဝ်ႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၵေႃႈပဵၼ်လွင်ႈလီ ထႅင်ႈတၢင်းၼိုင်ႈ။ ဝၼ်းမိူဝ်ႈၼႆႉ ယွၼ်ႉဝႃႈ ၽူႈၶဵၼ်ႁဝ်းၶႃႈၼၼ်ႉ ၼမ်တႄႉတႄႉၶႃႈ ၼႂ်းၽႅၼ်ႇလိၼ်ၸိုင်ႈတႆး၊ ၵေႃႉၼၼ်ႉၶႃႈ လႆႈၽႅၼ်ႇလိၼ်မိူင်းတႆးႁဝ်းၶႃႈ ဢမ်ႇၵွမ်ႉၵႃး ၸုမ်းသိုၵ်းမွင်ႇမၢၼ်ႈ လႄႈ မိၼ်းဢွင်ႇလၢႆႇၶဝ်ၵူၺ်း၊ ၸုမ်းသိုၵ်းလုၵ်ႉၽိုၼ်ႉ ထႅင်ႈတင်းၼမ်။ သင်ႁဝ်းၶႃႈ ဢမ်ႇၵမ်ႉၸွႆႈထႅမ် တပ်ႉသိုၵ်းတႆး ဢမ်ႇပွင်ႇၸႂ် ၼိူဝ်ဝၢၼ်ႈမိူင်းတႆး ဢွၼ်ၵၼ်ပၢႆႈ ဢွၼ်ၵၼ်တႅၵ်ႇယၢႆႈ ပိူၼ်ႈသမ်ႉတေမႃးယူႇ။ ပေႃးပိူၼ်ႈမႃးယူႇ မႃးတဝ်ဢဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၵႂႃႇ ဝၼ်းမိူဝ်းၼႃႈ ႁဝ်းၶႃႈၸၢင်ႈပဵၼ်ၵူၼ်းၽၢၼ်ဝၢၼ်ႈၽၢၼ်မိူင်း မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းၵလႃးၶဝ် ၸၢဝ်းၶိူဝ်းရူဝ်ႇႁိၼ်ႇၵျႃႇ ဢွၼ်ၵၼ်ပၢႆႈၵႂႃႇမိူင်းၼၼ်ႉ ဢွၼ်ၵၼ်ပၢႆႈၵႂႃႇမိူင်းၼႆႉ ပိူၼ်ႈတီႉၺွပ်းၸွၵ်းမိူၼ်မူမိူၼ်မႃ ယွၼ်ႉဝႃႈပဵၼ်ၵူၼ်းဢမ်ႇမီးဝၢၼ်ႈမီးမိူင်း ပဵၼ်ၵူၼ်းၽၢၼ်ဝၢၼ်ႈၽၢၼ်မိူင်းၶႃႈ ပီႈၼွင်ႉၶႃႈ။ ႁဝ်းၶႃႈလႆႈႁၼ်တူဝ်ယၢင်ႇယဝ်ႉၶႃႈ။ လွင်ႈပၢႆႈဝၢၼ်ႈပၢႆႈမိူင်း လွင်ႈဢမ်ႇမီးဝၢၼ်ႈမီးမိူင်း မၼ်းၼႃႇလဵၵ်ႉတႄႉတႄႉၶႃႈ။ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းရူဝ်ႇႁိၼ်ႇၵျႃႇ လႆႈထုၵ်ႇတၢင်းၸုမ်းသိုၵ်းမွင်ႇမၢၼ်ႈ လႄႈ မိၼ်းဢွင်ႇလၢႆႇၶဝ် ဢဝ်ႁႅင်းသိုၵ်းသေလႄႈ ၽဵဝ်ႈမွႆႈလိုပ်ႈလမ်း။ ဝၼ်းမိူဝ်ႈၼႆႉ ၵႂႃႇယူႇဝႆႉတၢင်းမိူင်းဘင်ႇၵလႃႇတဵတ်ႈ မီးယူႇမွၵ်ႈ 100,000 ပၢႆ ၸမ် 200,000 ၵေႃႉ ၼမ်တႄႉတႄႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ၶဝ်ၵေႃႈပဵၼ်ၵူၼ်းၽၢၼ်ဝၢၼ်ႈၽၢၼ်မိူင်း ပဵၼ်ၵူၼ်းဢမ်ႇမီးဝၢၼ်ႈမီးမိူင်း ယွၼ်ႉဝႃႈ ဢွၼ်ၵၼ်ပၢႆႈ ဢွၼ်ၵၼ်တႅၵ်ႇယၢႆႈ။ ၵွပ်ႈၼၼ် ႁဝ်းၶႃႈဢမ်ႇၶႂ်ႈႁၼ်ပီႈၼွင်ႉတႆးႁဝ်းၶႃႈပဵၼ်ၸိူင်ႉၼၼ်။ ႁဝ်းၶႃႈၵေႃႈ ဢမ်ႇထုၵ်ႇလီလႆႈပၢႆႈတိၵ်းတိၵ်းၶႃႈ၊ ထုၵ်ႇလီလႆႈယူႇဝၢၼ်ႈႁဝ်းမိူင်းႁဝ်း တီႈမၼ်းၵတ်းယဵၼ်ၶႃႈ။ ပွတ်းႁွင်ႇဢမ်ႇၵတ်းယဵၼ် ပၢႆႈမႃးယူႇပွတ်းၸၢၼ်း၊ ပွတ်းလႂ်ၵတ်းယဵၼ် ယူႇပွတ်းၼၼ်ႉၶႃႈ။ ၶႃႈဢမ်ႇလႆႈမၢႆထိုင်ဝႃႈ ယူႇတီႈမၼ်းသုၵ်ႉသၵ်ႉ။ ပေႃးၶႃႈယူႇၼႂ်းမိူင်းတႆးယူႇ မၼ်းၵေႃႈလီယူႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈ ယူႇတီႈလႂ်ၵေႃႈယဝ်ႉ ပေႃးပဵၼ်ၽႅၼ်ႇလိၼ်ၸိုင်ႈတႆး မၼ်းတိုၼ်းလီၶႃႈ။ မၼ်းမီးတီႈၵတ်းယဵၼ်ယူႇၶႃႈ။ မိူင်းတႆးႁဝ်း ဢမ်ႇၸႂ်ႈဝႃႈ သုၵ်ႉသၵ်ႉၵႂႃႇသဵင်ႈမူတ်းၶႃႈ။ တီႈလႂ်ၵတ်းယဵၼ် ယူႇတီႈၼၼ်ႈ။ ၼၼ်ႉပွင်ႇဝႃႈ ႁဝ်းၶႃႈတိုၵ်ႉယူႇၼႂ်းၽႅၼ်ႇလိၼ်ၸိုင်ႈတႆး ယူႇၼႂ်းၽႅၼ်ႇလိၼ်မႄႈမိူင်းတႆးၶႃႈ။ ဝၼ်းၼိုင်ႈမႃး ႁဝ်းၶႃႈၸၢင်ႈတေပွၵ်ႈၶိုၼ်းတီႈယူႇ ဝၢၼ်ႈၵိူတ်ႇမိူင်းၼွၼ်း ႁင်းၽႂ်မၼ်း လႆႈငၢႆႈငၢႆႈၶႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင် ပီႈၼွင်ႉတႆးႁဝ်းၶႃႈ ႁႂ်ႈပွင်ႇၸႂ် ယူႇမိူင်းလႂ် ဢမ်ႇမိူၼ်ဝၢၼ်ႈမိူင်းႁဝ်း ဢမ်ႇမိူၼ်ဝၢၼ်ႈၵိူတ်ႇမိူင်းၼွၼ်း တီႈၽင်ႁူၵ်းၽင်ႁႄႈ။ တႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈ ႁဝ်းၶႃႈၵေႃႈ ဢမ်ႇပွႆႇၽႃႈမိူင်းၸိုင်ႈတႆးၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် တၢင်းၾဵတ်ႉပုၵ်ႉ လႄႈ တၢင်းယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုၵ်းလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။